သိုပ်ႇၵႂႃႇထႅင်ႈၼႆႉၵေႃႈ ၵၢၼ်မိူင်းဢၼ်ၼႆႉ ပေႃးႁဝ်းၶႃႈလႆႈမႃးၸႅၵ်ႇႁူဝ်ယွႆႈ မၼ်းမီးပႅတ်ႇမဵဝ်းဢႃႈ မိူၼ်လုင်းၸႅၵ်ႇဝႆႉၼႆႉ။ ၼိုင်ႈ ၵၢၼ်ၸိူဝ်ႉၸၢတ်ႈ၊ သွင် ၵၢၼ်ဝၢၼ်ႈမိူင်း၊ သၢမ် ၵၢၼ်ၵႂၢမ်းလၢတ်ႈ၊ သီႇ လိၵ်ႈလၢႆးပၢႆးပေႇ၊ ႁႃႈ ၾိင်ႈငႄႈ ၶူဝ်းၼုင်ႈတၢင်းဝႆ တၢင်းၵိၼ်တၢင်းယမ်ႉ တင်းသဵင်ႈၼၼ်ႉ ၾိင်ႈငႄႈ၊ ၾိင်ႈထုင်း ဢၼ်ႁဝ်းႁဵတ်းၸွမ်း လၢႆးႁဵတ်းလၢႆးသၢင်ႈမၼ်းၼၼ်ႉ ၾိင်ႈထုင်း၊ ၸဵတ်း ပိုၼ်းၸိူဝ်ႉၸၢတ်ႈလႄႈဝၢၼ်ႈမိူင်း၊ ပႅတ်ႇ သႃႇသၼႃႇတႆး မီးပႅတ်ႇၽႃႇသႃႇ။ ၼႂ်းပႅတ်ႇၽႃႇသႃႇၼႆႉလႄႈ တႆးႁဝ်းဢမ်ႇႁူႉပွင်ႇလႄႈ ႁဝ်းၸင်ႇလႆႈၽိတ်းၵၼ်မႃးၼႃႇ။ ယွၼ်ႉပိူဝ်ႈဝႃႈ ၵၢၼ်ၸိူဝ်ႉၸၢတ်ႈၼၼ်ႉ မၼ်းလူဝ်ႇဢဝ်ပႅတ်ႇၽႃႇသႃႇ သိုပ်ႇပိုၼ်းႁဵတ်းဢႃႈ။ ပႅတ်ႇၽႃႇသႃႇၼၼ်ႉ မၼ်းပဵၼ်ပႅတ်ႇၸုမ်းဝႆႉၼႃႇ၊ မၼ်းလႆႈပွင်ႇၸႂ်ၵၼ်ၼႃႇ ၸုင်ၵၼ်သၢၼ်မိုဝ်းၵၼ်ႁဵတ်းဢိူဝ်ႈ။ ဢၢႆႈဝႃႈၸီႇဝႃႈၽဝ် ၵူၼ်းၵဝ်ႈၵေႃႉပဵၼ်ၵဝ်ႈၵႄႇ ႁႃၽိုၼ်းသေ မေႃႈၶဝ်ႈမီး ၸဝ်ႈဝႃႈ တႆးႁဝ်းၼႆႉပဵၼ်ၸိူင်ႉၼႆ။ ၵွပ်ႈပိူဝ်ႈမၼ်းဢမ်ႇႁူႉၸႅင်ႈၼႃႇ။ တႃႇၸိူဝ်ႉၸၢတ်ႈၼိုင်ႈဢၼ်ၼၼ်ႉ ၶိုၼ်ႈယႂ်ႇမႂ်ႇသုင် မီးပႅတ်ႇၽႃႇသႃႇၼၼ်ႉ ဢမ်ႇႁူႉၵၼ်ၼႃႇ။ မိူၼ်တူၺ်း ၸဝ်ႈၶုၼ်ႁဝ်းၶႃႈၼႆႉ တႄႇတင်ႈမႃး မုၵ်ႉၸုမ်းတႆး ႁူဝ်သိူဝ် 1990 သုၼ်ႇလႆႈသုၼ်ႇပဵၼ် တႃႇပူၵ်းတင်ႈ ၵၢၼ်ပၢႆးမိူင်းမႃး ၼႃႇ မၼ်းၸဝ်ႈၶတ်းၶိုင်ဢွၼ်ႁူဝ်ၼမ်းၼႃႈသေလႄႈ ဢဝ်သင်သိုပ်ႇပိုၼ်း ဢဝ်လိၵ်ႈႁူမ်ႈမၢႆပၢင်လူင်သိုပ်ႇပိုၼ်းဢိူဝ်ႈ။ လိၵ်ႈႁူမ်ႈမၢႆပၢင်လူင်ဝႃႈပွင်ႇလႃႈ သုၼ်ႇလႆႈသုၼ်ႇပဵၼ်တႆးႁဝ်းမီးဝႆႉၼၼ်ႉၼႃႇ။ ၵွပ်ႈဝႃႈ မိူဝ်ႈၵွၼ်ႇၼႆႉ ၶဝ်ၸဝ်ႈၵေႃႈ ၶႃႈၵႂႃႇထူပ်း ဢၼ်ၵူၼ်းၶဝ်ၸဝ်ႈလႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင် လုင်းၶုၼ်ထီးၶဝ်ၸဝ်ႈၼႆႉ လုင်းမိၼ်း ထုၼ်းမိၼ်းၶဝ်ၸဝ်ႈၼႆႉ ဢူးသူၺ်ႇဢူင်းၶဝ်ၸဝ်ႈၼႆႉ လႆႈထူပ်းၸဝ်ႈဝႃႈ ၶဝ်လုၵ်ႈႁဵၼ်း 17 ၵေႃႉၼႆႉ ပေႃးတူၺ်းၶိုၼ်းပိုၼ်းတၢင်းလင်ၼႆႉ ဢဝ်ၶုၼ်သိုၵ်းလူင်ဢွင်ႇသၢၼ်း ပၼ်ႇႁူဝ်ၶဝ်လဵၼ်ႈၼႃႇ။ လုၵ်ႈႁဵၼ်း 17 ၵေႃႉ ၶဝ်ယူႇၸၼ်ႉၸွမ်တီႈတႃႈၵုင်ႈ ၶဝ်ဝႃႈ လဵၼ်ႈႁဵတ်းၵေႃႉဢွင်ႇသၢၼ်း ဢွင်ႇသၢၼ်းၶိုၼ်းဝႃႈ ႁဝ်းတေဢဝ်လွတ်ႈလႅဝ်းၵွၼ်းၶေႃယဝ်ႉဢႃႈ။ တႆးသူၼႆႉၵေႃႈ လူဝ်ႇဢဝ်လွတ်ႈလႅဝ်းၵွၼ်းၶေႃၸွမ်းႁဝ်းယဝ်ႉဢႃႈ။ တႃႇတေဢဝ်ၸွမ်းႁဝ်းၼႆႉ ပေႃးသူဢမ်ႇၵုၺ်ႉၸဝ်ႈၾႃႉတူၵ်း သၢမ်သိပ်းသၢမ်ၸဝ်ႈ ပေႃးသူဢမ်ႇၵုၺ်ႉတူၵ်းၵႄႈ တႃႇသူတေ မိူင်းတႆးသူ တႃႇတေၶိုၼ်ႈယႂ်ႇမီး ဢဝ်ၶုၼ်သိုၵ်းလူင်ဢွင်ႇသၢၼ်း ပၼ်ႇႁူဝ်ၶဝ်လဵၼ်ႈ။ ၶဝ်ထၢင်ႇဝႃႈ ၸိုဝ်ႈတႄႉတႄႉ ၶဝ်တေၵုၺ်ႉၸဝ်ႈၾႃႉတူၵ်း။ ပေႃးဝႃႈၶဝ်ၵုၺ်ႉၸဝ်ႈၾႃႉတူၵ်းဝႆႉ ၶဝ်တေၶိုၼ်ႈႁဵတ်းၶုၼ်မိူင်းတႆး ၶဝ်တေၸူဝ်းမိူင်းတႆးၶိုၼ်ႈယႂ်ႇမႂ်ႇသုင်။ ပိူဝ်ႈထတ်းတူၺ်းၶဝ် 17 ၵေႃႉၼႆႉ မေႃလၢတ်ႈၵႂၢမ်းတႆးမီးၵေႃႉလဵဝ်ဝႃႈ ၸဝ်ႈဝႃႈ လုင်းၶုၼ်ထီးဝႃႈ ပၢင်လူင်ဝႃႈ မိူဝ်ႈၶႃႈထူပ်းမၼ်း ဢႃႇယု 18 မိူဝ်ႈ 1990 ၼႆႉ မၼ်းမေႃလၢတ်ႈၵႂၢမ်းတႆး ၸႃႇတိပၢင်လူင်။ မၼ်းၵေႃႈဝႃႈ ၸိူဝ်းသြႃႇလူင်ၵႅဝ်ႈဝႃႈ ႁဝ်းၼႆႉ ဢမ်ႇႁူႉႁၢင်ႈဝႃႈ မိူဝ်ႈပၢၼ်ၼၼ်ႉ ယုမ်ႇယမ်ၶုၼ်သိုၵ်းလူင်ဢွင်ႇသၢၼ်းၼႆႉ ၵိၼ်ၶီႈမၼ်းမႃးသၢမ်ၵွၼ်ႈယဝ်ႉဝႃႈ။ ထိုင်ပၢၼ်သြႃႇလူင်ၵႅဝ်ႈ ယႃႇပေၵိၼ်ၶီႈလုၵ်ႈယိင်းမၼ်းႁႃႈၵွၼ်ႈၼႃႇ မၼ်းသူဝႃႈလႆႈၵၼ်ၼႆၵူၺ်း။ ဢူးထုၼ်းမိၼ်း ဢူးထုၼ်းမိၼ်းတွင်ႇၵျီးၼႆႉ ၶႂ်ႈၶဝ်ႈၵႂႃႇႁိူၼ်းမၼ်းၵေႃႈ တႅမ်ႈဝႆႉပၢႆႉလူင်လူင် မွၵ်ႈဝႃးၵႃႈ ၸဝ်ႈဝႃႈ တင်းသုင်တင်းတႅမ်ႇမၼ်းၼၼ်ႉ တင်းၵႂၢင်ႈမၼ်းဝႃး တင်းသုင်ဝႃး တႅမ်ႈဝႆႉယၢင်ႇႁုၼ်ႇၸီႇႁဝ်းဝႃႈ လိၵ်ႈမၢၼ်ႈတူဝ်ယႂ်ႇလူင် ၸဝ်ႈဝႃႈ လိၵ်ႈတႆးမီးတူဝ် ၼႆႉႁဵတ်းတႃႇၸိူဝ်ႉၸၢတ်ႈတႆးဝႃႈ ၸဝ်ႈဝႃႈ ဝူၼ်ႉတူၺ်းလူး။ ႁဝ်းၼႆႉ ၺႃးမႃးၵၼ်ၼႆႉ ပဵၼ်တွၼ်ႈသွၼ်ႁဝ်းၼႆႉ ပိူဝ်ႈထၢမ်ၼႆႉ လၢတ်ႈၵႂၢမ်းတႆး ၸင်ႇလၢတ်ႈၼႃႇဝႃႈ ဢဝ်ၸိုဝ်ႈလႃႇ လူင်းလိၵ်ႈႁူမ်ႈမၢႆပၢင်လူင် ဢူႈလႄႈ ပဵၼ်ၸိုဝ်ႈလႃႇ မိူင်းတႆး သုၼ်ႇလႆႈသုၼ်ႇပဵၼ်ၼႆႉ ပေႃးဢမ်ႇလႆႈတီႇမူဝ်ႇၶရေႇသီႇ ဢၼ်ၸႅတ်ႈဢၼ်မၢၼ်ႇၼႆႉ မၼ်းဢမ်ႇမီးဝၼ်းလႂ်ဢႃႈ။ မၼ်းၵေႃႈဝႃႈလႆႈတႄႉၵၼ်ၼၼ်ႉၵူၺ်း။ တီႇမူဝ်ႇၶရေႇသီႇ ဢၼ်ၸႅတ်ႈဢၼ်မၢၼ်ႇ ၽႂ်ယိပ်းဝႆႉပဵၼ်ၶွင်မၼ်းဢႃႈ တီႇမူဝ်ႇၶရေႇသီႇၼႆႉ။ မၢၼ်ႈယိပ်းပဵၼ်မၢၼ်ႈဢႃႈ တႆးယိပ်းပဵၼ်ၶွင်တႆးဢႃႈ။ မိူဝ်ႈမၢၼ်ႈယိပ်းဝႆႉၼႃႇ တႄႉဝႃႈ တူၺ်းလႄႈ ႁဵတ်းတီႇမူဝ်ႇၶရေႇသီႇ ပၢင်လိူၵ်ႈတင်ႈ ၼႃႇ ႁူဝ်ပဝ်ႈမၼ်းၼႃႇ ပဵၼ်မၢၼ်ႈမူတ်း တႄႉဝႃႈ ၼိူဝ်လုမ်းၼိူဝ်တႆး ပဵၼ်မၢၼ်ႈမူတ်း။ တႆးႁဝ်းတႄႉတႄႉ ၵွပ်ႈပႆႇၵိၼ် လၵ်းၶႃႈငိုၼ်းလိူၼ်ၶဝ် ၸႅပ်းၸႅပ်းၽႅပ်ႉ တႃႇယႅပ်ႉယႅပ်ႉၵူၺ်း တႄႉဝႃႈ တႆးႁဝ်းၶိုၼ်း ၸူမ်းႁဵတ်းဝႃႈ ၸူမ်းပဵၼ်ဝႃႈ ပိူဝ်ႈႁဝ်းၵႂႃႇ ၼႂ်းတႆးဢႃႇသႃႇမူႇဢၢင်ႇ ပိူင်ႁဝ်းမီးတီႈၼႆႈတီႈၼႆႈ ပႆလၢတ်ႈတီႈၼႆႈ တႄႉဝႃႈ တႅၼ်းၽွင်းၶဝ်တီႈၼႆႈ မၼ်းၽူႈၵိူဝ် မၼ်းငိူဝ်ႈၵိူဝ် ပဵၼ်ၸိူဝ်ႉၸၢတ်ႈတႆး ႁဵတ်းၵၢၼ်ပိူၼ်ႈ ႁၵ်ႉၵိၼ်းၸိူဝ်ႉၸၢတ်ႈတႆး ယင်းပဵၼ်လႆႈ တႄႉဝႃႈ ၶႃႈလူင်းသူၼ်းတုမ်ၼႆႉ သူပဵၼ်တႆး လူဝ်ႇၸွႆႈထႅမ်တႆး သြႃႇၵမ်ႈမေႃၶဝ် ႁဝ်းပဵၼ် လူဝ်ႇမၢၼ်ႈၼိုင်ႈႁဝ်းဝႆႉၼႆ ၵွႆးထႅင်ႈဢၼ်ၼႆႉ တေႁဵတ်းၸိူင်ႉလႂ် တႄႉဝႃႈ ၼႆႉၼႃႇ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ တႄႇတီႈၼႆႈၵႂႃႇ မၼ်းဢမ်ႇမႄးတီႈၼႆႈၵႂႃႇလဵဝ် တႄႉဝႃႈ။ ၶႃႈ ဝႃႈၼၼ်ၶႃႈ။ ဢေႃႈၶႃႈ တွၼ်ႈတီႈၼႆႈၵူၺ်းၼင်ႇၵဝ်ႇၶႃႈ လုင်းၵႄႇႁဝ်းၶႃႈ လႆႈမီးဝႆႉဝႃႈ တႃႇတေႁဵတ်းပႃႇတီႇၵၢၼ်မိူင်းၼႆႉ ပုၼ်ႈတႃႇတေၸုၵ်းၸၢင်ႈၼိူဝ်ၸိူဝ်ႉၶိူဝ်းၼႆႉ တေလႆႈယူႇၼိူဝ်သဵၼ်ႈတၢင်းပႅတ်ႇၶေႃႈလူင်ၼၼ်ႉၼႆ ႁဵတ်းၵၢၼ်ၼႆ ဝႃႈလႆႈဝႃႈၼင်ႇၼၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တွၼ်ႈတီႈဢၼ်ဝႃႈ တေႁဵတ်းႁိုဝ် ၵႅတ်ႇၶႄလႆႈ ပိူင်ၽၢင်လူင်ၸိူဝ်ႉၶိူဝ်း သုၼ်ႇၸိူဝ်ႉၶိူဝ်းလႄႈ ၾိင်ႈထုင်း ပိူင်ဢုပ်ႉပိူင်ႇၸိူဝ်ႉၶိူဝ်းၼႆၼၼ်ႉ ၶႂ်ႈႁႂ်ႈမေႃသွၼ်လူင်ၸၢႆးၽူင်းၶွင်ႁဝ်းၶႃႈ ၸွႆႈသပ်းလႅင်းပၼ်ဢိတ်းၼိုင်ႈၶႃႈၼေႃႈ။ တၢင်းႁၼ်ထိုင်မီးၸိူင်ႉႁိုဝ်ၽွင်ႈၶႃႈ။ တွၼ်ႈပိူင်ၾၢင်လူင်ၸိူဝ်ႉၶိူဝ်းၼႆႉတႄႉ ႁဝ်းၶိုၼ်းမႃးတူၺ်းၶိုၼ်း မိူဝ်ႈၵႆႈၼႃႈၵၢၼ်ႁဝ်းၶႃႈ။